မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၾိင်ႈၾႃႉရႃႇသီႇၶႃႈၼေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ ပၼ်ၾၢင်ႉတိူၼ်ဝႃႈ လုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ မၼ်းတိူဝ်းလိူတ်ႇႁွၼ်ႉမႆႈႁႅင်းၼႃႇဢလႃးသေၵေႃႈ ၼႂ်းၼိုင်ႈပီၼိုင်ႈပီၼႆႉ မီးၵူၼ်းလူႉသဵင်ႈသၢႆၸႂ် မွၵ်ႈ 500,000 ၵေႃႉၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ WHO ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းတိူဝ်းႁွၼ်ႉမႆႈႁႅင်းၼႃႇဢလႃးၼႆၶႃႈ။ မၼ်းဢမ်ႇၸႂ်ႈလႆႈဝႃႈပဵၼ်လွင်ႈႁွၼ်ႉမႆႈသၽႃႇဝလႅၵ်ႈလၢႆႈသေၵေႃႈ ႁဵတ်းႁႂ်ႈႁဝ်းၶႃႈယုမ်ႇၵျေႃႇယူႇယၢပ်ႇၵႃႈၼၼ်ႉၵူၺ်းၶႃႈ။ ၵူၺ်းၵႃႈဝႃႈ မၼ်းတိူဝ်းႁၢဝ်ႈႁႅင်းလိူဝ်သေၼၼ်ႉ တိုၵ်ႉၶိုၵ်ႉပႃး လွင်ႈပၢႆးယူႇလီလႄႈ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ၶွင်မၼုတ်ႉသၵူၼ်း တူဝ်ႈတၢင်းလုၵ်ႈလုမ်ႈၾႃႉယဝ်ႉၼႆၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ WHO လၢတ်ႈဝႃႈ ဢိင်ၼိူဝ်လွင်ႈႁွၼ်ႉမႆႈၸိူင်ႉၼႆသေၵေႃႈၼႆ ႁဵတ်းႁႂ်ႈၵူၼ်းႁဝ်းၶႃႈၼႆႉ တိူဝ်းမီးမႃးလွင်ႈသုၵ်ႉယုင်ႈၶမ်ၸႂ် မိူၼ်ၸိူင်ႉဝႃႈ ဝူၼ်ႉၼမ်ၶမ်ၸႂ် ၸႂ်ဢမ်ႇၵျေႃႇဢမ်ႇသိူဝ်း ၸႂ်ပိတ်းၸႂ်ပွတ်း ဝႃႈၸိူင်ႉၼႆၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ เครียด ความเครียด လႄႈၸိူင်ႉၼႆၼႃႇ။ ဢၼ်ၼႆႉၵေႃႈပဵၼ်ၼိုင်ႈၼႂ်းလွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းၼႆႉ လူႉသဵင်ႈသၢႆၸႂ်လႆႈၼႆဢေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈလွင်ႈၼႆႉ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈႁူႉၼႃႇ။ ၵူၼ်းမၢင်ၵေႃႉၼႆႉ ပေႃးဝႃႈၶၢဝ်းၵတ်း ဢမ်ႇၼၼ် ၶၢဝ်းၾူၼ်ၼႆ ၶဝ်ၵေႃႈတေၸႂ်ၵတ်းၸႂ်ယဵၼ်ႁႄႉၼႆၼေႃႈ။ ၵူၺ်းၼႃႇဝႃႈ ပေႃးထိုင်ၶၢဝ်းႁွၼ်ႉၶၢဝ်းမႆႈမႃးၼႆ ဢလူၺ်း မၼ်းယုမ်ႇၵျေႃႇၶႃႈၼေႃႈ။ ၸႂ်ႁၢဝ်ႈ ၸႂ်ၵျၢမ်း ၸႂ်ပိတ်း ၸႂ်ပွတ်း ၽိတ်းမေႃးၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ၸၢင်ႈပဵၼ်မႃးၼႆဢေႃႈ။ လိူဝ်သေၼၼ်ႉၵေႃႈ ယင်းၸၢင်ႈမီးၽွၼ်းတုမ်ႉယွၼ်ႈတေႃႇ ယေႃးၵႃႇတၢင်းပဵၼ်လၢႆလၢႆသႅၼ်း ဢၼ်တီႈပဵၼ်ဝႆႉ ဢၼ်ၵူၼ်းမၢင်ၸိူဝ်းပဵၼ်ဝႆႉၶႃႈၼေႃႈ။ ဢမ်ႇဝႃႈတေပဵၼ် တၢင်းပဵၼ်ႁူဝ်ၸႂ် တၢင်းပဵၼ်ယဵဝ်ႈဝၢၼ် တၢင်းပဵၼ်တၢင်းလူမ်းထူၺ်ႈၸႂ် လႄႈၸိူဝ်းၼႆႉၼႆႉ ၸၢင်ႈတိူဝ်းႁႅင်းမႃး ပေႃးယဝ်ႉၵေႃႈ ၸၢင်ႈတိူဝ်ႉၶိုၵ်ႉပႃးၵူၼ်းတီႈဢၼ်မီးဝႆႉတၢင်းပဵၼ်ပၢႆးၸႂ်ၼႆၶႃႈၼေႃႈ။ ၸိူဝ်းမီးဝႆႉတၢင်းပဵၼ်ၵေႃႈ ၸၢင်ႈတိူဝ်ႉၶိုၵ်ႉပႃးလူးၵွၼ်ႇယဝ်ႉ ႁဵတ်းၼႆဢေႃႈ။ လႆႈႁူႉဝႃႈ လွင်ႈလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ လွင်ႈတၢင်းႁွၼ်ႉမႆႈၼႆႉၼႆႉ မၼ်းၽိူမ်ႉၶိုၼ်ႈ ႁူဝ်ပၢၵ်ႇလႂ် 85% ၶႃႈ။ ဝူင်ႈၵၢင်ပီ 2000 တေႃႇထိုင် 2004 လႄႈ 2017 တေႃႇထိုင် 2021 ၼႆဢေႃႈ။ မိူဝ်ႈၼႂ်းပီ 2000 တေႃႇထိုင် 2019 ၼၼ်ႉ မီးၵူၼ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ လွင်ႈႁွၼ်ႉမႆႈ တူဝ်ႈတၢင်းလုၵ်ႈလုမ်ႈၾႃႉ ၽတ်ႉၽဵင်ႇယဝ်ႉ တေမီးယူႇမွၵ်ႈ 489,000 ၵေႃႉတေႃႇပီၶႃႈ။ ၼႂ်းၼၼ်ႉ ႁူဝ်ပၢၵ်ႇလႂ် 45% ယူႇၼႂ်းဢေးသျႃး လႄႈ 36% သမ်ႉယူႇၼႂ်းၵုၼ်ယူးရူပ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းဢေးသျႃးၼႆၵေႃႈ တေလႆႈဝႃႈပဵၼ်မိူင်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ ၾိင်ႈၾႃႉႁွၼ်ႉမႆႈၶႃႈၼေႃႈ။ ပေႃးဝႃႈႁွတ်ႈထိုင်မႃး ၶၢဝ်းႁွၼ်ႉၶၢဝ်းမႆႈၼႆလႄႈ ဢူဝ်ႈ လၢႆလၢႆမိူင်းၶႃႈၼေႃႈ ပိူၼ်ႈၵေႃႈႁွၼ်ႉမႆႈႁႅင်းၼႃႇဢႃးလႃးလႆႈၼၼ်ႉၼႃႇၼေႃႈ။ ဢိင်ၼိူဝ်ၽွၼ်းတုမ်ႉယွၼ်ႈၸိူင်ႉၼႆသေၵေႃႈ မၼ်းတိူဝ်ႉၶိုၵ်ႉၵမ်းသိုဝ်ႈတေႃႇပၢႆးယူႇလီၼႆၶႃႈဢေႃႈၼႃႇ။ လွင်ႈႁွၼ်ႉမႆႈလူင်ၼႆႉၼႆ တိူဝ်ႉၶိုၵ်ႉပႃးလွင်ႈၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် ၵူၼ်းႁဝ်းၵူႈမိူဝ်ႈဝၼ်းၶႃႈ။ မိူၼ်ၼင်ႇ လူတ်းယွမ်းၼမ်ႉၵတ်ႉ ၼႂ်းတွၼ်ႈၶွင်ၵၢၼ်ႁဵတ်းၵၢၼ်ၸိူင်ႉၼႆၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵႂႃႇမူႇ မၢင်ၵေႃႉၼႆႉ ပေႃးဝႃႈႁွၼ်ႉမႆႈႁႅင်းၼႃႇဢႃးလႃးၼႆ သမႃႇထိတႃႇႁဵတ်းၵၢၼ်ၵေႃႈ သမ်ႉပေႃးဢမ်ႇၶႂ်ႈမီးဝႃႈ ၸိူင်ႉၼႆၼႃႇၼေႃႈ။ ပေႃးယဝ်ႉၵေႃႈ မီးတိုဝ်ႉတၢင်းၸၢင်ႈပဵၼ်ၽေးၵိုင်ႉၵၢင်ႉလႆႈငၢႆႈၶႃႈ။ လိူဝ်သေၼၼ်ႉၵေႃႈ တိူဝ်ႉၶိုၵ်ႉပႃးလွင်ႈ ႁွင်ႈၵၢၼ်လူင်ၾၢႆႇပၢႆးယူႇလီ သင်ၸိူဝ်ႉၼင်ႇဝႃႈ ၾႆးၾႃႉလပ်းမွတ်ႇဝႃႈ လွင်ႈတေႃႉသုၵ်ႉ မီးလွင်ႈၶွင်ႉၶမ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မၼ်းပွင်ႇဝႃႈ ပေႃးဝႃႈထိုင်မႃးၶၢဝ်းႁွၼ်ႉၶၢဝ်းမႆႈ ၸိူင်ႉၼႆယဝ်ႉ ဢမ်ႇၸႂ်ႈၶႃႈ။ လိူဝ်သေဝႃႈ မၼ်းႁွၼ်ႉမႆႈႁႅင်းၼႃႇဢႃးလႃးသေ တိူဝ်ႉၶိုၵ်ႉတေႃႇပၢႆးယူႇလီယဝ်ႉ မၼ်းသမ်ႉၸၢင်ႈပဵၼ်ပႃးၽေးၾႆးမႆႈၸိူင်ႉၼႆ။ ပေႃးဝႃႈၾႆးမႆႈၼႆၸိုင် မၼ်းၵေႃႈတေတိူဝ်ႉၶိုၵ်ႉပႃး ၾႆးၾႃႉလပ်းမွတ်ႇႁႃႉၼႆ မၼ်းတိူဝ်ႉၶိုၵ်ႉၵႂၢင်ႈၵႂၢင်ႈ ႁဵတ်းၸိူင်ႉၼႆၼႃႇ။ ၽေးၾႆးမႆႈ မၢင်တီႈမၢင်တွၼ်ႈၼႆႉ မၼ်းၵေႃႈဢမ်ႇၸႂ်ႈလႆႈဝႃႈလဵၵ်ႉလဵၵ်ႉၶႃႈၼေႃႈ မၼ်းတိူဝ်းၶႂၢၵ်ႈၵႂႃႇၵႆၼႃႇ ၽွၼ်းတုမ်ႉယွၼ်ႈမၼ်းၵေႃႈႁႅင်း ႁဵတ်းၸိူင်ႉၼႆၼၼ်ႉၼႃႇ။ လွင်ႈႁွၼ်ႉမႆႈလူင်ၼႆႉၼႆ တွၼ်ႈတႃႇၵူၼ်းတီႈဢၼ်ယူႇဝႆႉတီႈၼႂ်းဝဵင်းယႂ်ႇဝဵင်းလူင် ပေႃးယဝ်ႉၵေႃႈ ယူႇဝႆႉၼႂ်းပိုၼ်ႉတီႈ ဢၼ်တီႈဢၼ်ဢမ်ႇလႆႈႁပ်ႉလွင်ႈၵတ်းလႄႈ ၸိူင်ႉၼႆၵေႃႈ တိူဝ်ႉၶိုၵ်ႉႁႅင်းၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈပဵၼ်ၼႂ်းဝဵင်းလူင်ၼႆႉ မၼ်းမီးႁိူၼ်းတိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼမ်ၼေႃႈ။ တူၼ်ႈမႆႉတူၼ်ႈတွၵ်ႇၵေႃႈ ဢမ်ႇပေႃးမီး ႁဵတ်းၼႆ မၼ်းယဵင်ႈၶႅၼ်းတိူဝ်းႁွၼ်ႉ။ တွၼ်ႈတႃႇၵူၼ်းတီႈဢၼ်ပိူၼ်ႈယူႇဝႆႉတီႈၼႂ်းႁိူၼ်းဝႃႈ ႁိူၼ်းတိုၵ်းလူင်ၶိုၵ်ႉၶႅမ်ႉယဝ်ႉၵေႃႈ မီးဢႄးမီးႁၢင်ႈတႄႉ မၼ်းၵေႃႈဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းမၢင်ၸိူဝ်းၶႃႈၼေႃႈ ဢၼ်ၵႂႃႇႁဵတ်းၵၢၼ်ၵေႃႇသၢင်ႈႁႃႉ ၵႂႃႇယူႇဝႆႉၸွမ်းၶႅမ်ႉ ဢမ်ႇၼၼ်ၵေႃႈ ၵႂႃႇၶၢတ်ႈႁွင်ႈလဵၵ်ႉလဵၵ်ႉယူႇ ဢမ်ႇမီးဢႄးဝႃႈႁၢင်ႈၼႆ ဢူဝ်ႈ ၶဝ်ၸိူဝ်းၼႆႉ ယဵင်ႈၶႅၼ်းၶၢၼ်ၸႂ်ၶႃႈၼႃႇ။ မိူၼ်ၼင်ႇၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ မၢင်တီႈမၢင်တွၼ်ႈၼႆႉ ၶႃႈၼႃႇ ဢၼ်မုင်းမၼ်းၵေႃႈပဵၼ်လဵၵ်း ဢၼ်ၵၢင်ႈမၼ်းၵေႃႈပဵၼ်လဵၵ်းႁႃႉၼႆႉ ဢူဝ်ႈ ပေႃးဝႃႈ ႁွတ်ႈထိုင်မႃးၶၢဝ်းႁွၼ်ႉၶၢဝ်းမႆႈ ႁွၼ်ႉပေႉၸႂ် ဢၼ်ၼႆႉၶႃႈ သၢႆမွၵ်ႇႁွမ် ယၢမ်ႈႁၼ်ၵပ်းတႃၶႃႈၼေႃႈ။ မိူဝ်ႈဝၼ်းတၢင်းၼႆႉ ၶႃႈၵေႃႈၵႆႉလူင်းပိုၼ်ႉတီႈၶႃႈၼေႃႈ ၵႂႃႇလႄႇ ၵႂႃႇဢႅဝ်ႇ ၵႂႃႇထူပ်းပီႈၼွင်ႉႁႅင်းၵၢၼ် တီႈပိူၼ်ႈႁဵတ်းၵၢၼ်ၵေႃႇသၢင်ႈၸွမ်းၶႅမ်ႉၼႆ ၸိူင်ႉၼႆၼႃႇ။ မၼ်းပဵၼ်ဢၼ်တႄႉၼေႃႈ မၢင်တီႈၼႆႉ ၶဝ်တေႁဵတ်းပဵၼ်သုမ်ႉႁႂ်ႈၼႆႉ ပဵၼ်သုမ်ႉ မၢင်ၸိူဝ်းၵေႃႈ ၵမ်ႈၼမ်တႄႉၵေႃႈ ပိူၼ်ႈတေဢဝ်လဵၵ်းမႃးမုင်း ဢၼ်မုင်းမၼ်းၼႆႉ ဢၼ်ၽႃၵၢင်ႈမၼ်းသမ်ႉ မၢင်ၸိူဝ်းၼႆႉ ဢဝ်မႆႉဢၢတ်ႇမႃးၵၢင်ႈ မၢင်တီႈသမ်ႉဢဝ်လဵၵ်းၼႆႉ မႃးႁႄႉၶိုၼ်းၼႆၼႆႉ ပေႃးဝႃႈပဵၼ်ၸိူင်ႉၼႆၵေႃႈ ယိင်ႈၶႅၼ်းတိူဝ်ႉၶိုၵ်ႉႁႅင်းၼၼ်ႉၼႃႇၼေႃႈ ဢႄးၵေႃႈမီးၸိူင်ႉၼႆ။ ၵူၼ်းၸိူဝ်းဢၼ်ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈႁႅင်း ၽွင်းၶိင်ႇၶၢဝ်းႁွၼ်ႉမႆႈလူင်ၼႆႉတႄႉၵေႃႈ တေပဵၼ်ၵူၼ်းဢႃႇယုယႂ်ႇ လုၵ်ႈဢွၼ်ႇလဵၵ်ႉ လႄႈ ၵူၼ်းမီးတၢင်းပဵၼ်ၸပ်းတူဝ် ၵူၼ်းႁဵတ်းၵၢၼ်တၢၵ်ႇလႅတ်ႇ ႁႅင်းၵၢၼ်တီႈဢၼ်လႆႈၸႂ်ႉဢဵၼ်ၸႂ်ႉႁႅင်းၼႆၼေႃႈ မိူၼ်ၸိူင်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ ၵူၼ်းႁဵတ်းၵၢၼ်သူၼ်လႄႈ ၸိူင်ႉၼႆၼႃႇ။ ပေႃးဝႃႈႁွၼ်ႉမႆႈႁႅင်းၼႃႇ ဢႃႇလႃႇ ႁဝ်းဢမ်ႇၵႂႃႇႁဵတ်းၵၢၼ်ၼႆၵေႃႈ သမ်ႉဢမ်ႇၸၢင်ႈလၢတ်ႈၶႃႈလူးၼေႃႈ လႆႈတၢၵ်ႇလႅတ်ႇႁႄႉႁဵတ်းၵၢၼ်လႄႈ ၸိူင်ႉၼႆၼႆဢေႃႈ။ ႁူမ်ႈပႃးထိုင်ၵူၼ်းတီႈဢၼ်ယူႇၸွမ်းသုမ်ႉၸွမ်းသွင်း ၸိူင်ႉဝႃႈမႃး မိူဝ်ႈၵႆႈၼၼ်ႉယဝ်ႉ ႁဵတ်းၼႆဢေႃႈ။ ယဝ်ႉၵေႃႈ ၼၢင်းယိင်းမၢင်ၸိူဝ်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၶႃႈၼေႃႈ ၵွပ်ႈပိူဝ်ႈဝႃႈ လႆႈႁဵတ်းၶဝ်ႈႁဵတ်းၽၵ်း ႁွၼ်ႉၵေႃႈႁွၼ်ႉ မႆႈၵေႃႈမႆႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ဢိင်ၼိူဝ်လွင်ႈတၢင်းၸိူဝ်းၼႆႉႁေၵေႃႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉ ယွၼ်းၼႄႉၼမ်းထိုင် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈငိူင်ႉလွင်ႈဢွၵ်ႇၼွၵ်ႈႁေႃၼွၵ်ႈႁိူၼ်း ၶိင်ႇၶၢဝ်းယၢမ်းၵၢင်ဝၼ်း တီႈမၼ်းႁွၼ်ႉမႆႈႁႅင်းၼႃႇဢႃႇလႃႇၼႆဢေႃႈ။ လွင်ႈၼႆႉတႄႉၵေႃႈ တွၼ်ႈတႃႇၵူၼ်းတီႈႁဵတ်းၵၢၼ်ၼႂ်းႁူမ်ႈတႄႉၵေႃႈ ဝႃႈလႆႈယူႇၼေႃႈ။ တွၼ်ႈတႃႇၵူၼ်းတီႈႁႃၸဝ်ႉၵိၼ်ၶမ်ႈၼၼ်ႉတႄႉ မၼ်းၵေႃႈလၢတ်ႈယၢပ်ႇၶႃႈၼေႃႈ။ ထိုင်ၶိင်ႇၶၢဝ်းၵႂႃႇႁဵတ်းၵၢၼ်ၵေႃႈ သမ်ႉပေႃးလူဝ်ႇၵႂႃႇ ပေႃးဢမ်ႇၵႂႃႇၵေႃႈ ဢမ်ႇလႆႈငိုၼ်းလႄႈၼေႃႈ။ မိူၼ်ၸိူင်ႉၵၢၼ်သူၼ် ၵၢၼ်ၼႃးဝႃႈ ၵၢၼ်ၵေႃႇသၢင်ႈဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵေႃႈယႃႇသင်ဝႃႈ မီးတၢင်းလိူၵ်ႈၼၼ်ႉၼႃႇၼေႃႈ ၵေႃႈၶတ်းၸႂ်ငိူင်ႉလွင်ႈဢွၵ်ႇၵႂႃႇတၢင်းၼွၵ်ႈ ၽွင်းတီႈမၼ်းႁွၼ်ႉမႆႈႁႅင်းၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈၵႆႉၵႆႉၵိၼ်ပၼ်ၼမ်ႉ သႂ်ႇသိူဝ်ႈၽႃႈသိူဝ်ႈၶူဝ်းဢၼ်မၢင် ဢၼ်တီႈမၼ်းလႆႈလူမ်းလီဢိတ်းၼိုင်ႈ ၸိူင်ႉၼႆ။ ႁူမ်ႈပႃးထိုင် ႁႂ်ႈတိူဝ်းလုမ်းလႃး ၵူၼ်းဢႃႇယုယႂ်ႇ လုၵ်ႈဢွၼ်ႇလဵၵ်ႉ လႄႈ ၵူၼ်းဢၼ်မီးဝႆႉတၢင်းပဵၼ်ၸပ်းတူဝ် လမ်ႇလွင်ႈတႄႉတႄႉ ယႃႇပေပၼ်လုၵ်ႈဢွၼ်ႇ လႄႈ ၵူၼ်းထဝ်ႈ ပႃးၸဵမ် တူဝ်သတ်းဢၼ်ၸဝ်ႈၵဝ်ႇလဵင်ႉဝႆႉ ၼွင်ႉမႅဝ်းဝႃႈ သင်ဝႃႈၸိူင်ႉၼႆ တၢၵ်ႇလႅတ်ႇလႃးလႃးၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူၼ်းဝႆႉၼႂ်းလူတ်ႉၼႂ်းၵႃးၼႆဢေႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းတေမီး ဢမ်ႇၸႂ်ႈၶႃႈ ဢွၼ်ႇမႄႈၼေႃႈ ဢွၼ်ႇမႄႈထဝ်ႈ ယဝ်ႉၵေႃႈ ဢွၼ်ႇလုၵ်ႈ ၵႂႃႇၵၢတ်ႇၸိူင်ႉၼႆ ၵႂႃႇသိုဝ်ႉၶူဝ်းၶွင်ၵမ်းၼိုင်ႈ ယဝ်ႉၵေႃႈ ဢဝ်လူတ်ႉၵႃးၼႆႉ ၵႂႃႇၵိုတ်းတၢၵ်ႇလႅတ်ႇဝႆႉ ယဝ်ႉၵေႃႈ လူင်းၵႂႃႇသိုဝ်ႉၵႃးဢိတ်း ဢဝ်လူင်းၵႂႃႇသိုဝ်ႉၽၵ်းယိူဝ်ႈၼၢင်းၶဵဝ်ၵမ်းၼိုင်ႈၼႆ သမ်ႉပဵၼ်ၵူၼ်းၶီႈထီႇၶႃႈၼေႃႈ ပိၵ်ႉၶိူင်ႈၸၢၵ်ႈၵႃးႁေ ႁႂ်ႈမႄႈၵပ်းလုၵ်ႈဢွၼ်ႇၼႆႉ ဝႆႉယူႇဝႆႉတီႈၼႂ်းၵႃးဢွၼ်တၢင်းၵွၼ်ႇၼႆ ပေႃးမၼ်းမႆႈႁႅင်းၼႃႇဢႃႇလႃႇၼႆ ဢမ်ႇသင်ထုၵ်ႇၵေႃႈ မၼ်းၸၢင်ႈတိုၵ်ႉၶိုၵ်ႉပၢႆးယူႇလီလႆႈၼႆၶႃႈ။ ၵွပ်ႈၼၼ်လႄႈ ပေႃးပဵၼ်လႆႈ ၽွင်းၶိင်ႇၵႃးႁွၼ်ႉမႆႈတႄႉၵေႃႈၼႆ ယႃႇပေယူႇဝႆႉတီႈၼႂ်းလူတ်ႉၼႂ်းၵႃး တၢၵ်ႇလႅတ်ႇဝႆႉ ပဵၼ်သမ်ႉဝႃႈ ၸူဝ်ႈၵဵပ်းၸူဝ်ႈၶၢဝ်းၵူၺ်းၵေႃႈယဝ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ဢၼ်လီၵူဝ်လီၵၢၵ်ႇဝႆႉၶႃႈၼေႃႈ ပီႈၼွင်ႉၶႃႈ။ လွင်ႈႁွၼ်ႉမႆႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဝႆႉမၢဝ်မၢင်ဢမ်ႇလႆႈယဝ်ႉၼႆၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ ၸွင်ႇႁွၼ်ႉမႆႈႁႃႉ။ ႁၼ်ထိုင်ဝႃႈ ပေႃးဝႃႈမႃးတႅၵ်ႈၼိူင်းၵၼ်တင်းမိူဝ်ႈပီၵၢႆပူၼ်ႉမႃးၼႆ ပီၼႆႉၼႆႉ ၸွင်ႇမၼ်းတိုၵ်ႉႁွၼ်ႉမႆႈႁႅင်းႁႃႉၼႆ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၶႃႈဢေႃႈ။ မႂ်ႇသုင်ၶႃႈ။